ၼႃႇ ၼင်ႇဝႃႈ ဢုပ်ႇဢူဝ်းၵၢၼ်မိူင်းၼႆႉ ပေႃးဢမ်ႇႁူႉတႄႉဝႃႈ ငၢႆႈငၢႆႈၵူၺ်း ၼႆႉ မၼ်းငၢႆႈၶႃႈ။ ဢၼ်မၼ်းငၢႆႈၼႆႉ ၵွပ်ႈပိူဝ်ႈဢမ်ႇၶႂ်ႈမႅင်ႇ ၵွပ်ႈပိူဝ်ႈဢမ်ႇၶႂ်ႈၽႄဢႃႇၼႃႇ ဢၼ်ၼၼ်ႉၶႃႈလႄႈ ဢၼ်မၼ်းယၢပ်ႇ။ ၵၢၼ်မိူင်းဢၼ်ဝႃႈၼႆႉ မၼ်းပဵၼ်ၵၢၼ်လွင်ႈယူႇသၢင်ႈၵိၼ်သဝ်း တူင်ႇဝူင်းၵူၼ်း လွင်ႈၸိူဝ်ႉၸၢတ်ႈ ၽႂ်ဢမ်ႇၵၢင်ႉလႆႈၶႃႈ။ ၵၢၼ်မိူင်းဢၼ်ဝႃႈၼႆႉ မၼ်းပဵၼ်ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇ။ ၸိူဝ်ႉၸၢတ်ႈ ဝၢၼ်ႈမိူင်း ၽႃႇသႃႇ သႃႇသၼႃႇၼၼ်ႉၼႃႇ ပဵၼ်ၵၢၼ်မိူင်း။ ၵၢၼ်မိူင်းဢၼ်ပဵၼ်သင် ပဵၼ်ဢႃႇၼႃႇ။ တႃႇတေလႆႈမႃးဢႃႇၼႃႇ ဢႃႇၼႃႇၼႆႉ တႃႇပူၵ်းပွင်ၸိူဝ်ႉၸၢတ်ႈႁဝ်း ဝၢၼ်ႈမိူင်းႁဝ်း။ ၵွပ်ႈၼႆလႄႈ ငဝ်းလၢႆးဝၼ်းမိူဝ်ႈၼႆႉ ပိူၼ်ႈမႃးတူၺ်း မိူင်းႁူမ်ႈတုမ်မိူင်းမၢၼ်ႈၼႆႉ တင်ႈတႄႇဢဝ်လူင်ပွင်ၸိုင်ႈတဵင်းၸဵင်ႇ ၶိုၼ်ႈမႃးပဵၼ်ၸွမ်ၸိုင်ႈႁေလႄႈ ပိုၼ်ၽၢဝ်ႇ မီးပေႃႇလသီႇ တႃႇတေသၢင်ႈလွင်ႈငမ်းယဵၼ် တႃႇတေဢုပ်ႇဢူဝ်းၵၼ် မႃးၼင်ႈႁႂ်ႈဢုပ်ႇဢူဝ်းၵၼ်ၼႃႇ မီးၶၢဝ်းတၢင်း 5 ပီ 6 ပီ 5 ပီ 6 ပီၼႆႉ ႁဝ်းၶႃႈဢုပ်ႇဢူဝ်းၵၢၼ်မိူင်းၼႆႉ လူင်းလၢႆးမိုဝ်း NCA ၼႆႉ ႁဝ်းၶႃႈဢမ်ႇပႆႇလႆႈၶေႃႈတူၵ်းလူင်းသင်သေဢိတ်း။ ၶၢဝ်းတၢင်း 5-6 ပီၼႆႉ ၵုမ်ႇလႆႈထဵင်ၵၼ် ၵုမ်ႇလႆႈဢုပ်ႇၵၼ် ၵုမ်ႇလႆႈႁႃတၢင်းမၼ်းၼႆႉ ၵုမ်ႇလႆႈၶဝ်ႈၵႂႃႇလႄႇတီႈႁႃၶေႃႈမုၼ်းၼႆႉၼႃႇ ပဵၼ်ၼႆၵူၺ်း။ ၵွပ်ႈပိူဝ်ႈသင်ဢႃႈၼႆ ၽၢႆႇၼိုင်ႈ လူင်ပွင်ၸိုင်ႈၶဝ် တပ်ႉမတေႃႇၶဝ်ၼၼ်ႉၵေႃႈ ယိပ်းဢႃႇၼႃႇမႃးႁိုင်ယဝ်ႉ။ တႃႇတေပွႆႇၽႃႈဢႃႇၼႃႇ ႁႂ်ႈပဵၼ်ၾႅတ်ႇတရႄႇ တီႇမူဝ်ႇၶရေႇသီႇ ႁႂ်ႈပၼ်သုၼ်ႇတဵပ်းတတ်းတၢင်းၶေႃ ၸႃႉၵႃႈၸိူဝ်းၼၼ်ႉ မၼ်းဢမ်ႇၸႂ်ႈငၢႆႈၶႃႈ။ ယွၼ်ႉဝႃႈ ၾႅတ်ႇတရႄႇ တီႇမူဝ်ႇၶရေႇသီႇၼႆႉၵူၺ်း ၼႄႇဝုၼ်းၶိုၼ်ႈသိမ်းဢႃႇၼႃႇ ႁဝ်းၶႃႈလိုမ်းပႅတ်ႈဢမ်ႇလႆႈ ပိုၼ်းၼႆႉ ႁဝ်းၶႃႈလိုမ်းပႅတ်ႈဢမ်ႇလႆႈ။ သင်ဝႃႈ လူင်ပွင်ၸိုင်ႈၶဝ် တပ်ႉမတေႃႇၶဝ် ၶႂ်ႈမူၼ်ႉမႄးဝၢၼ်ႈမိူင်း ႁႂ်ႈၸဵဝ်းၵတ်းယဵၼ်ယူႇတႄႉ ပေႃးၼႆၼႆႉ ၸုမ်းယိပ်းၵွင်ႈၵၢင်ႇၵူႈတီႈၼႆႉ ဢမ်ႇလူဝ်ႇမီးငိူၼ်ႈၶႆသင် ပိုၼ်ၶၢဝ်ႇ ပိုၼ်ၽၢဝ်ႇ ၵိုတ်းသိုၵ်းဝႆႉတင်းမူတ်း ၶၢဝ်းတၢင်းလၢႆလိူၼ် 10 လိူၼ်ၵေႃႈ 10 လိူၼ်ၼႃႇ ႁႂ်ႈမႃးၵိုတ်းဝႆႉ ၶၢဝ်းယၢမ်းမၼ်း 10 လိူၼ်။ ပေႃးဢမ်ႇမႃး ပေႃးၼႆၵေႃႈ မိူဝ်ႈၼၼ်ႉ ၸင်ႇၵွႆႈၸႂ်ႉႁႅင်းသိုၵ်း ႁႅင်းၵၢၼ်မိူင်း ႁႂ်ႈမိပ်ႇ မၼ်းလႆႈၶႃႈ။ ၵူၺ်းငဝ်းလၢႆးမိူဝ်ႈလဵဝ်ၼႆႉတႄႉ မၼ်းၶဵင်ႇထူင်ႇၵၼ် ဝူၺ်းလႃးၵၼ်ၵူၺ်း။ ပေႃးမႃးတူၺ်း လူင်ပွင်ၸိုင်ႈၶဝ် တပ်ႉမတေႃႇၵေႃႈ မႃးၼႄၸၢဝ်းၶိူဝ်းဝႃႈ ၸၢဝ်းၶိူဝ်းၶႂ်ႈၸၼ်ၶၢဝ်းယၢမ်းမၼ်း ပေႃးမႃးတူၺ်း ၸၢဝ်းၶိူဝ်းတီႈလူင်ပွင်ၸိုင်ႈဢႃႈ လူင်ပွင်ၸိုင်ႈ တင်းတပ်ႉမတေႃႇၶဝ် ၶႂ်ႈၸၼ်ၶၢဝ်းယၢမ်းမႃး ၶႂ်ႈႁႃလိင်ႉလွၵ်းမၼ်း ၵဝ်ၵုမ်ႇၼႄးမႂ်း မႂ်းၵုမ်ႇၼႄးၵဝ်ၶႃႈ ဝၼ်းမိူဝ်ႈၼႆႉ။ တီႈတႄႉမၼ်းတႄႉ မူႇဢၼ်ႁဝ်းၶႂ်ႈလႆႈၼႆႉ ၸုမ်းၸၢဝ်းၶိူဝ်းႁဝ်းၶႂ်ႈလႆႈၼၼ်ႉ ၵမ်ႈၽွင်ႈၵေႃႈ ၶႂ်ႈလႆႈလူၼ်ႉလိူဝ် ၸွမ်းၼင်ႇႁႅင်းမၼ်းပူၼ်ႉတီႈၼႃႇ။ ႁႅင်းၸဝ်ႈၵဝ်ႇလူဝ်ႇလႆႈ ၸွႆႈၶႂ်ႈလႆႈႁဵင် ဢၼ်ၼၼ်ႉမၼ်းၵိူၼ်းပႆဢႃႈ။ သုၼ်ႇလႆႈယွၼ်း ဢဝ်ၶႂၢင်ႉယဵၼ်ၼႆႉ ၵႄႈၼႆႉ ဢဝ်ႁိမ်သုၼ်ႇလႆႈသုၼ်ႇပဵၼ်ၼႆႉ ယွၼ်းပူၼ်ႉတီႈပူၼ်ႉလႅၼ်ၵႂႃႇပႆလႃႈ။ ဢၼ်ၼၼ်ႉၵေႃႈ ၽၢႆႇၼိုင်ႈ ဢၼ်လူဝ်ႇပၼ်ၵေႃႈ မၼ်းပၼ်လႆႈၼၼ်ႉၶႃႈ။ ႁဝ်းၶႃႈယႃႇပေလိုမ်း ၸုမ်းလုၵ်ႉၽိုၼ်ႉႁဝ်းၶႃႈၼႆႉ မိူဝ်ႈလဵဝ်ၼႆႉ မၼ်းမီးယူႇ 18 ၸုမ်း။ ၼႂ်း 18 ၸုမ်းၼႆႉ ဢၼ်လူင်းလၢႆးမိုဝ်း NCA ယဝ်ႉၼႆႉ မီးယူႇ 10 ၸုမ်း။ ဢၼ်ပႆႇလူင်းၼႆႉ ၵိုတ်းၸဵတ်းၸုမ်း။ မိူဝ်ႈလဵဝ်ၼႆႉ ဢၼ်ပႆႇလူင်းမႃး ၵိုတ်းၸဵတ်းၸုမ်းၼႆႉ မၼ်းယူႇတၢင်းပွတ်းႁွင်ႇ ယူႇတၢင်းလႅၼ်လိၼ်မိူင်းၶႄႇ။ ဢၼ်ၼႆႉ ၵုမ်ႇထၢင်ႇၵၼ်ၵူၺ်း ၵမ်းၼႆႉၶႃႈ။ လူင်ပွင်ၸိုင်ႈၶဝ် တပ်ႉမတေႃႇၶဝ် ၵူၼ်းမိူင်း ၵမ်ႈၽွင်ႈၼႆႉ ႁၼ်ဝႃႈ လူင်ပွင်ၸိုင်ႈၶႄႇ ယူႇတၢင်းလင် ႁႂ်ႈပၼ်ႁႅင်းၶဝ် ၸွႆႈထႅမ်ၶဝ်။ ပေႃးၸိူင်ႉၼႆ ၸုမ်းယိပ်းၵွင်ႈၵၢင်ႇၼၼ်ႉၵေႃႈ ဢဝ်ၸိုဝ်ႈသဵင် ဢၼ်ဝႃႈ လူင်ပွင်ၸိုင်ႈၶႄႇၸွႆႈႁဝ်း ဢၼ်ဝႃႈၼၼ်ႉႁေ ဢဝ်ပဵၼ်ႁႅင်းၸႂ် ဢဝ်ပဵၼ်ႁႅင်းၸႂ်ဢၼ်ၼိုင်ႈႁေလႄႈ တေႃႇသူႈၵႂႃႇ လႅၼ်တူဝ်ဢဵင်းၵႂႃႇ လႅၼ်ၵႂႃႇၵူၼ်းတၢင်ႇၸုမ်းတၢင်ႇၶိူဝ်းၵႂႃႇၽႅၼ်ႇ ဢၼ်ၼႆႉၵေႃႈမီး။ လူင်ပွင်ၸိုင်ႈၵေႃႈ ပႆႇႁတ်းတႅပ်းတတ်း ၸဵၼ်ႇၸႂ်တႄႉတႄႉ ၶေႃႈမုၼ်းၵေႃႈ ဢမ်ႇမီးတႄႉတႄႉၼႃႇ သမ်ႉပေႃးႁတ်းႁၢၼ်တႄႉတႄႉ ဢၼ်ၼႆႉၵေႃႈမီး။ ၵွပ်ႈပိူဝ်ႈၼႆ ၼင်ႇဝႃႈ တၢင်းၽိတ်းၼႆႉ ႁဝ်းတေၼႄးၽႂ်လႃႇ ဝၼ်းမိူဝ်ႈၼႆႉ ႁဝ်းတေၼႄးလူင်ပွင်ၸိုင်ႈ တပ်ႉမတေႃႇၼႆၵေႃႈ ၼႄးပႅတ်ႈတင်းမူတ်းၼႆၵေႃႈ ဢမ်ႇပႆႇလႆႈ။ ႁဝ်းၼႆႉ ၼႄးၸုမ်းယိပ်းၵွင်ႈၵၢင်ႇႁဝ်းဝႆႉတင်းမူတ်းဢေႃႈ ႁူဝ်ပၢၵ်ႇတဵမ်မႃးၼႆ ဢၼ်ၼၼ်ႉၵေႃႈပႆႇလႆႈ။ တေလႆႈဝႃႈ လွင်ႈယုပ်ႈယွမ်းၼႆႉ တိုၵ်ႉမီးတင်းသွင်ၽၢႆႇ။ လူင်ပွင်ၸိုင်ႈၵေႃႈမီး၊ တပ်ႉမတေႃႇၵေႃႈမီး။ ၵွပ်ႈပိူဝ်ႈသင်ဢႃႈ ၶဝ်ၶႂ်ႈၸုမ်း EAO ႁဝ်း ႁဵတ်းၸွမ်းၼင်ႇဢၼ်ၶဝ်ၶႂ်ႈပဵၼ်ၵူၺ်း၊ ႁဵတ်းၸွမ်းၼင်ႇဢၼ်ၶဝ်ၶႂ်ႈပဵၼ်ၵူၺ်း။ ၶဝ်ဢမ်ႇၶႂ်ႈႁဵတ်းၸွမ်း ဢမ်ႇၶႂ်ႈယွမ်းပၼ် ၼင်ႇဢၼ် EAO တူဝ်ယွၼ်းႁႂ်ႈလႆႈၶႂ်ႈပဵၼ်။ ဢၼ်ၼႆႉ ႁၼ်ၼႆႉ တႅၵ်ႇလႅင်းၵမ်းလဵဝ်၊ ႁၼ်တႅၵ်ႇလႅင်းၵမ်းလဵဝ်။ ဢၼ်ၼၼ်ႉ ၶဝ်ဢုပ်ႇဢူဝ်းၵၢၼ်မိူင်းၵၼ်ၼႃႇ ႁၼ်တႅၵ်ႇလႅင်းၵမ်းလဵဝ်။ ဢၼ်ၼႆႉ ပေႃးမႃးတူၺ်းႁႂ်ႈပဵၼ်သၽႃႇဝၵေႃႈ ဢၼ်ၵေႃႈ ၽၢႆႇၼိုင်ႈၵေႃႈ မၼ်းယိပ်းဝႆႉဢႃႇၼႃႇမႃးႁိုင်ယဝ်ႉၼေႃႈ။ တၢင်ႇၼင်ႈမၼ်းၼႆႉ မၼ်းပိူဝ်ႈဢဝ်သဵင်ႁႂ်ႈၶႅၵ်ႇႁဵတ်းယဝ်ႉလႃႈ၊ မၼ်းႁိုဝ်ၶႂ်ႈပၼ်ပိူၼ်ႈယဝ်ႉလႃႈ။ တၢင်ႇၼင်ႈၵတ်းယဵၼ်လီ သဵင်ၵေႃႈ ၵႃႈၶၼ်ယႂ်ႇႁႄႉ မၼ်းဢမ်ႇၶႂ်ႈပွႆႇၽႃႈၶႃႈ တၢင်ႇၼင်ႈဢၼ်ၼၼ်ႉ မၼ်းဢမ်ႇၶႂ်ႈၽႄ။ ဢႃႇၼႃႇၼႆႉ မၼ်းယၢပ်ႇတူဝ်ၼႆႉၶႃႈၼႃႇ။ တႃႇတေပွႆႇၽႃႈၼႆႉၵေႃႈ ဢမ်ႇၸႂ်ႈငၢႆႈၶႃႈ။ ၶဝ်ၼႆႉ ၶဝ်တေၸႂ်ႉၵူႈလၢႆးလၢႆး ဢမ်ႇငၢႆႈ။ လႄႈ ၸုမ်းယိပ်းၵွင်ႈၵၢင်ႇၸၢဝ်းၶိူဝ်းၵေႃႈ တႃႇတေယွမ်းပၼ်ၼၼ်ႉၵေႃႈ ဢမ်ႇၸႂ်ႈငၢႆႈငၢႆႈၶႃႈ။ ၵွပ်ႈပိူဝ်ႈသင်ဢႃႈ မိူဝ်ႈၵႆႈၵဝ်ၶႃႈဝႃႈၼႃႇ ၵၢၼ်သိုၵ်းၵၢၼ်မိူင်းဢၼ်ဝႃႈၼႆႉ မၼ်းပဵၼ်ၵူၼ်းႁဵတ်းပဵၼ်။ ၵူၼ်းဢၼ်ႁဵတ်းပဵၼ်ၼႆႉ ၵၢၼ်သိုၵ်းၵၢၼ်မိူင်း ၵူၼ်းႁဵတ်းပဵၼ်ၼႆႉ ယွၼ်ႉပိူဝ်ႈသင်လႃႇ ၼၼ်ႉၼႃႇ ယွၼ်ႉပိူဝ်ႈသုၼ်ႇလႆႈသုၼ်ႇပဵၼ် ၶွင်ၽႂ်ၶွင်မၼ်း။ မိူဝ်ႈလဵဝ်ၼႆႉ ၸုမ်းလုၵ်ႉၽိုၼ်ႉၵူၼ်းၸၢဝ်းၶိူဝ်းၶဝ်ၸိူဝ်းၼႆႉ ဢၼ်ယိပ်းၵွင်ႈၵၢင်ႇႁႂ်ႈတိုၵ်းဢႃႈၼႆႉ မၼ်းတိုၵ်းၶိုၼ်း ယွၼ်းၶိုၼ်းသုၼ်ႇလႆႈသုၼ်ႇပဵၼ် ၶွင်ၽႂ်ၶွင်မၼ်းၵူၺ်း။ မိူၼ်ၼင်ႇမိူင်းတႆးၼႆႉၵေႃႈ ၼႂ်းလဵဝ်မၢႆပၢင်လူင်ႁဝ်းၶႃႈမီးဝႆႉ ၽႅၼ်ႇလိၼ်မိူင်းတႆးၼႆႉ ပိုၼ်းတႆးၼႆႉ မၼ်းတႅၵ်ႇလႅင်းဝႆႉၵမ်းလဵဝ်၊ မၼ်းတႅၵ်ႇလႅင်းဝႆႉၵမ်းလဵဝ်။ မွၼ်းၼႆႉၵေႃႈ မၼ်းတႅၵ်ႇလႅင်းဝႆႉၵမ်းလဵဝ်၊ မီးဝႆႉၵမ်းလဵဝ်။ ယၢင်းၽိူၵ်ႇဝႃႈ ယၢင်းလႅင်ဝႃႈ ယၶႅင်ႇဝႃႈ ၶျၢင်းဝႃႈ ၶၢင်ဝႃႈ ၸိူဝ်းၼႆႉ ႁဝ်းမီးၸဵတ်းပီႇၼႄႇၼႆႉ ၼၼ်ႉၼႃႇ ၸဵတ်းပီႇၼႄႇၼႆႉ ၼႂ်းၸၢဝ်းၶိူဝ်းၵူႈတီႈတီႈၼႆႉ ၶဝ်ၶႂ်ႈလႆႈသင်ဢႃႈ၊ ၶႂ်ႈလႆႈသုၼ်ႇတႅပ်းတတ်းတၢင်းၶေႃၼၼ်ႉၼႃႇ၊ ၶႂ်ႈလူင်ပွင်ၸိုင်ႈ ၸႅၵ်ႇပဵၼ်ဢႃႇၼႃႇ ႁႂ်ႈမီးသုၼ်ႇတႅပ်းတတ်းတၢင်းၶေႃ ဢုပ်ႉပိူင်ႇတၢင်းၶေႃ ႁႂ်ႈမီးလူင်ပွင်ၸိုင်ႈၵၢင်။ ဢၼ်ၼႆႉ ၶဝ်ဢမ်ႇၶႂ်ႈၽႃႈပၼ်ၸိုင်ဢိတ်း။ ဢၼ်ဢမ်ႇၶႂ်ႈၽႃႈၼႆႉ ၵွပ်ႈပိူဝ်ႈဝႃႈ မႆႈၸႂ် မႆႈၸႂ်သင်ဢႃႈ မိူဝ်ႈၵႆႈၵဝ်ၶႃႈဝႃႈၼႃႇ ၵွပ်ႈပိူဝ်ႈၶဝ်တိုၵ်းၵၼ်မႃး ထဵင်ၵၼ်မႃး ပီယၢဝ်းၶၢဝ်းႁိုင် မၼ်းတႅၵ်ႇဝႆႉၼႂ်းၸႂ်ဝႆႉဢႃႈၼေႃႈ။ ပေႃးပၼ်ပိူၼ်ႈၼႆဢႃႈ ယူႇၸၢဝ်းၶိူဝ်းၶိုၼ်းမႃးသိမ်း ဢႃႇၼႃႇႁဝ်းယူႇ ဢႃႇၼႃႇႁဝ်းၼႆႉ လဵၵ်ႉၵႂႃႇယူႇ ၶဝ်ၼႆႉထၢင်ႇၸိူင်ႉၼႆ ၼႂ်း မိူၼ်ၼင်ႇ ၼွၼ်းၽၼ်ၵႂႃႇၸိူင်ႉၼႆ တိၵ်းတိၵ်း ၽၼ်ႁၢႆႉႁဵတ်းၼႆ တိၵ်းတိၵ်း။ တီႈတႄႉမၼ်းၼႆႉ ၵဝ်ၶႃႈမႃးတူၺ်း ၸၢဝ်းၶိူဝ်းႁဝ်းၼႆႉ ၶႂ်ႈပျီႇထွင်ႇၸုလူႉလႅဝ်ၼႆႉ ဢမ်ႇမီးၽႂ်ၶႃႈၼႃႇ။ ၵဝ်ၶႃႈမႃးတူၺ်းတူၺ်း ပျီႇထွင်ႇၸုၼႆႉ ၶႂ်ႈမၼ်ႈၵိုမ်း ၶႂ်ႈပဵၼ်ၾႅတ်ႇတရႄႇ သုၼ်ႇဢုပ်ႉပိူင်ႇႁင်းၶေႃ သုၼ်ႇတႅပ်းတတ်းႁင်းၶေႃ ႁင်းၽႂ်ႁင်းမၼ်းၼၼ်ႉ ၶႂ်ႈႁႂ်ႈၸႅၵ်ႇၽေဢႃႇၼႃႇၵၼ်ၵၼ်။ ပေႃးၸိူင်ႉၼႆ ပေႃးႁဝ်းၶႃႈသိုဝ်ႈယူဝ်းတေႃႇၵၼ်ၼႃႇ မီးမဵတ်ႉတႃႇ ၼိူဝ်ၸိူဝ်ႉၶိူဝ်းဝၢၼ်ႈမိူင်းႁဝ်း ၶႂ်ႈဝူၼ်ႉမေးဝၢၼ်ႈမိူင်းဢေႃႈ တႄႉတႄႉ ပေႃးၼႆ ဢႃႇၼႃႇၼႆႉ ယႃႇဝႃႈတေလဵၵ်ႉၶိုၼ်ႈ မၼ်းၶႅၼ်းယႂ်ႇၶိုၼ်ႈမႃးထႅင်ႈ။ ယႃႇဝႃႈတေၵွတ်ႇၽၢၼ်ၼႆႉ ၶႅၼ်းမၢၵ်ႈမီးၶိုၼ်ႈမႃးထႅင်ႈ။ ၼင်ႇဝႃႈ ၸိုဝ်ႈသဵင်တေလူႉ ၸိုဝ်ႈသဵင်ၼႆႉ တေယႂ်ႇၶိုၼ်ႈမႃးထႅင်ႈ မၢၵ်ႈမီးၶိုၼ်ႈမႃးထႅင်ႈ။ တူၺ်းၶႃႈလႄႈ တူဝ်ယၢင်ႇမိူၼ်ၼင်ႇဝႅတ်ႉၼၢမ်း ဝႅတ်ႉၼၢမ်းလႄႈ လႄႈ ၵွၼ်းၶေႃ မိူဝ်ႈ 1975 ၼၼ်ႉၵူၺ်း ၵူႈပွၵ်ႈၼႆႉ ပၢႆးမၢၵ်ႈမီးၶဝ် လၢၵ်ႈလိၼ် လၢၵ်ႈထႆး ၸွမ်းတၢင်းလင်ထႆး လၢႆထဝ်ႈ။ ၶဝ်လႄႈ ၵွၼ်းၶေႃ ဝၼ်းမိူဝ်ႈၼႆႉ 75 မိူဝ်ႈလဵဝ်ၼႆႉ 63 လၢႆပီၵူၺ်းလႃႈ။ မိူဝ်ႈလဵဝ် ပၢႆးမၢၵ်ႈမီး ဝႅတ်ႉၼၢမ်းၼႆႉ ပူၼ်ႉထႆးၵႂႃႇပႅတ်ႈယဝ်ႉၶႃႈၼႆႉ။ ပူၼ်ႉမိူင်းထႆးၵႂႃႇပႅတ်ႈယဝ်ႉ၊ ပူၼ်ႉလၢဝ်း ပူၼ်ႉမိူင်းထႆးၵႂႃႇပႅတ်ႈယဝ်ႉ၊ ပူၼ်ႉသိင်ႇၵႃႇပူဝ်ႇၵႂႃႇပႅတ်ႈတင်းၼၼ်ႉ၊ ပူၼ်ႉမႃႇလေးသျႃးၵႂႃႇပႅတ်ႈတင်းၼၼ်ႉ၊ ပူၼ်ႉမိူင်းမၢၼ်ႈႁဝ်းၵႂႃႇလၢႆလၢႆထဝ်ႈဢႃႈ။ မိူင်းမၢၼ်ႈႁဝ်း လႆႈလွတ်ႈလႅဝ်းၵွၼ်းၶေႃ 1948 ႁဝ်းၶႃႈတိုၵ်ႉတိုၵ်ႉလၢၵ်ႈလိၼ်ၼႆႉ ပဵၼ်မိူင်းၵူၼ်းၽၢၼ်ဢႃႈၼႆၼၼ်ႉ။ ဢၼ်ၼႆႉ ႁဝ်းၶႃႈလီ ၵူၼ်းမိူင်းႁဝ်းၶႃႈ လီလႆႈဝူၼ်ႉဢေႃႈၼႆ။ ႁဝ်းၶႃႈယႃႇပေဝႆႉမႃႇၼ ပၼ်ပဵၼ်ယႂ်ႇ။ ႁဝ်းၶႃႈလူဝ်ႇလႆႈမူၼ်ႉမေးတူဝ်ႁဝ်း လူဝ်ႇမူၼ်ႉမေးပၢႆးဝူၼ်ႉႁဝ်း လူဝ်ႇမူၼ်ႉမေးလၢႆးႁဵတ်းလၢႆးသၢင်ႈႁဝ်းၶႃႈယဝ်ႉၼႆၼႃႇ။ ၶႃႈဢုပ်ႇၵႂႃႇတင်းသဵင်ႈၸိူဝ်းၼႆႉ ပီႈၼွင်ႉၵူၼ်းဝၢၼ်ႈၵူၼ်းမိူင်းႁဝ်း ၶႂ်ႈၶွမ်းမႅၼ်ႉမႃး ၶႂ်ႈပၼ်တၢင်းႁၼ်ထိုင်မႃးၸိူင်ႉႁိုဝ်ၼႆၵေႃႈ တႅမ်ႈမႃးၶႃႈၼႃႇ။ ၵေႃႈၶႃႈတေပႆႇတွပ်ႇၵမ်းလဵဝ် ၶႃႈတေမႃးတူၺ်းၶွမ်းမႅၼ်ႉသူၸဝ်ႈ ဢၼ်သူၸဝ်ႈၶႂ်ႈပဵၼ် ဢၼ်သူၸဝ်ႈထူပ်းတၢင်းယၢပ်ႇၽိုတ်ႇ ဢၼ်သူၸဝ်ႈလႆႈယိၼ်း လွင်ႈဢမ်ႇလီၼႂ်းမုၵ်ႉၸုမ်း မိူၼ်ၼင်ႇၵူၼ်းသိုၵ်းႁဝ်း မီးယူႇၼႂ်းၵူၼ်းမိူင်း ၼႂ်းဝၢၼ်ႈၼႂ်းမိူင်း ၵူႈတီႈၵူႈတီႈၸိူဝ်းၼၼ်ႉ မၼ်းပဵၼ်ဢီသင် လီ ဢမ်ႇလီၼၼ်ႉၵေႃႈ ၶွမ်းမႅၼ်ႉမႃးလႆႈၶႃႈ။ ၵွပ်ႈပိူဝ်ႈသင် ၵူၼ်းႁဝ်းၼႆႉ မၼ်းမီးၵူၼ်းလီလႄႈၵူၼ်းဢမ်ႇလီ။ ၵူၼ်းသိုၵ်း လီပႅတ်ႈတင်းမူတ်းႁႃႉၼႆ ၵဝ်ၶႃႈဢမ်ႇဝႃႈ။ မုၵ်ႉၸုမ်းၼိုင်ႈဢၼ် ၵူၼ်းလီလႄႈၵူၼ်းဢမ်ႇလီ မၼ်းတိုၼ်းမီးယူႇၼၼ်ႉၼၼ်ႉ။ ႁဝ်းၶႃႈ ယႃႇပေတူၺ်းၵူၼ်းဝႆႉ၊ ႁဝ်းၶႃႈတူၺ်းမူႇမၼ်း။ မုၵ်ႉၸုမ်းၼိုင်ႈဢၼ်ၼႆႉ ႁဝ်းၶႃႈတူၺ်းမူႇမၼ်း၊ တူၺ်းပေႃႇလသီႇၵၢၼ်မိူင်း၊ တူၺ်းမူႇၵၢၼ်မိူင်း၊ တူၺ်းပၵ်းပိူင်ၵၢၼ်မိူင်းၶဝ် လၢႆးႁၢင်ႈႁႅၼ်းၶဝ်၊ ၶဝ်ႁၢင်ႈႁႅၼ်းၸိူင်ႉႁိုဝ်၊ ၶဝ်မီးမူႇပိူင်ၸိူင်ႉႁိုဝ်၊ ၶဝ်ယိူင်းဢၢၼ်းၶဝ်ပဵၼ်သင်၊ ပေႃႇလသီႇၶဝ်ပဵၼ်သင် ၸႃႉၵႂႃႇၸိူဝ်းၼၼ်ႉ ႁဝ်းၶႃႈလူဝ်ႇတူၺ်းဢၼ်ၼၼ်ႉ။ ၵမ်ႈၼမ်ၼႆႉ လၢႆးလုၵ်ႉၽိုၼ်ႉႁဝ်းၶႃႈၼႆႉ ဢၼ်ပူၼ်ႉမႃးၼႆႉ ဢဝ်ၵူၼ်းဢုပ်ႉပိူင်ႇဝႆႉ ဢမ်ႇၸႂ်ႈပိူင်ဢုပ်ႉပိူင်ႇ။ ၵွပ်ႈပိူဝ်ႈဢဝ်ၵူၼ်းဢုပ်ႉပိူင်ႇဝႆႉလႄႈ ပေႃးၵူၼ်းၵေႃႉၼၼ်ႉမီးဢၼ်ၼႆၵေႃႈ မုၵ်ႉၸုမ်းဢၼ်ၼၼ်ႉၵေႃႈလူႉလႅဝ်၊ မုၵ်ႉၸုမ်းၼၼ်ႉၵေႃႈလႅၵ်ႈလၢႆႈ မၼ်းဢမ်ႇၶိုၼ်ႈယႂ်ႇ။ ၶႂ်ႈမီးမႃးပိူင်မႃးထႅင်ႈ ႁဵတ်းပိူင်မႂ်ႇမႃးထႅင်ႈၼႆၼႆႉ လၢႆးလုၵ်ႉၽိုၼ်ႉတႆးႁဝ်းၼႆႉ လၢႆးလုၵ်ႉၽိုၼ်ႉမိူင်းတႆးၼႆႉ မိူင်းတူႇမိူင်းမၢၼ်ႈၼႆႉ ၶဝ်မႃးတူၺ်းၼႆႉ ပဵၼ်ၼႆၵူႈၸုမ်းဝႆႉ။ ၵွပ်ႈပိူဝ်ႈဢဝ်ၵူၼ်းဢွၼ်ႁူဝ်ဝႆႉ။ မိူဝ်ႈလဵဝ် မုၵ်ႉၸုမ်းႁဝ်းၶႃႈၼႆႉ ၵွပ်ႈပိူဝ်ႈႁဝ်းၶႃႈလႆႈတွၼ်ႈသွၼ်မၼ်းမႃး ဢႅမ်ႇထေႇၵွႆၵၼ်ၼႆႉ ႁဝ်းၶႃႈႁူႉလီလီဝႃႈ လွင်ႈယုပ်ႈယွမ်းပဵၼ်ဢီသင်။ ၵဝ်ၶႃႈႁူႉလီလီဝႃႈ ယုပ်ႈယွမ်းပဵၼ်ဢီသင်။ ႁဝ်းၶႃႈၵႂႃႇၼႄဢဝ်ၶုၼ်သႃႇၵေႃႉလဵဝ် ၵွပ်ႈပိူဝ်ႈႁဝ်းၵႂႃႇႁၼ်ဢဝ် တီႈၶုၼ်သႃႇ ဢပျတ်ႈၶုၼ်သႃႇဢၼ်လဵဝ်ဝႆႉ၊ ႁဝ်းသမ်ႉႁၼ်ၶိုၼ်းဢပျတ်ႈႁဝ်း။ ဢၼ်ၼႆႉဢႃႈ ဢၼ်ႁဝ်းၶႃႈ ဢႅမ်ႇထေႇႁဝ်းၶႃႈၵွႆ ၼႄဝႃႈၶုၼ်သႃႇဢမ်ႇလီဝႃႈ၊ ၼႄဝႃႈၶုၼ်သႃႇဢမ်ႇလႆႈလွင်ႈဝႃႈ၊ ၼႄဝႃႈၶုၼ်သႃႇဢမ်ႇႁဵတ်းၵၢၼ်ၸိူဝ်ႉၸၢတ်ႈဝႃႈ။ ၸိူဝ်းဢၼ်ၼႄၼၼ်ႉၵေႃႈ သမ်ႉဢမ်ႇႁဵတ်းသင်ၵေႃႈ သမ်ႉဢမ်ႇႁဵတ်းၵၢၼ်သင်ၵေႃႈ ၼႄၵၼ်လႄႈဝႃႈ ဢမ်ႇႁဵတ်းသင်မႃးၼႆ။ ၶုၼ်သႃႇဢမ်ႇမီးၵေႃႈ လူဝ်ႇလုၵ်ႉႁဵတ်းဢဝ်လႃႈ။ တေႃႇထိုင်ဝၼ်းမိူဝ်ႈၼႆႉ ၶဝ်ၵေႃႈဢမ်ႇႁဵတ်းသင်ၵေႃႈ ၼင်ႈႁႂ်ႈဢုပ်ႇဝႆႉၵေႃႈယဝ်ႉ။ ဢၼ်ၼႆႉပွင်ႇဝႃႈ မၼ်းပဵၼ်တွၼ်ႈယုပ်ႈယွမ်းလူင် ၸိူဝ်ႉၸၢတ်ႈႁဝ်းၶႃႈတင်းသဵင်ႈ။ ႁဝ်းၶႃႈၵုမ်ႇမႃးတူၺ်း လွင်ႈဢမ်ႇလီၵၼ်သေလႄႈ ၼႄၵၼ်ၵူၺ်း။ ႁဝ်းၶႃႈဢမ်ႇတူၺ်းတီႈဢၼ်လီၵၼ်သေလႄႈ ပၼ်ႁႅင်းၵၼ်။ ဢၼ်ၼႆႉ လီၼႅင်ႈၸႂ် လီသိုဝ်ႉလၢႆတႄႉတႄႉၶႃႈ ဢႅမ်ႇထေႇလူႉလႅဝ်ၵၼ်ၼႆႉ။ ပေႃးယၢၼ်ႇသူႁဝ်းတႄႉၵေႃႈ ၸူမ်းၶႃႈ။ ယၢၼ်ႇသူၼႆႉၼႆႉ ၸူမ်းၼႃႇ။ မၢၵ်ႇၵွင်ႈသဵင်ႈႁေလုၵ်ႈႁေၵေႃႈ ငဝ်ႈၸိုင်ႈဢဝ်လႆႈလူႉသုမ်းၵႂႃႇ။ ဢၼ်ၼႆႉတေလႆႈဝႃႈ ပဵၼ်ၸိူင်ႉႁိုဝ်ၵေႃႈလီ တေလႆႈဝႃႈ ၽူႈၶဵၼ်မၼ်းၵတ်ႉၶႅၼ်ႇ။ ၶိင်ႇငိုၼ်းၶဝ် မွင်ဢေးၶဝ် မိူဝ်ႈၶိင်ႇၼၼ်ႉၼႆႉ တေလႆႈဝႃႈ ၶဝ်ၵတ်ႉၶႅၼ်ႇၼၼ်ႉ ၵွပ်ႈပိူဝ်ႈၶဝ်ဢွင်ႇပေႉၵႂႃႇလူး။ ႁဝ်းၺႃးၼၼ်ႉလႄႈ ႁဝ်းၵေႃႈသုမ်းၼၼ်ႉ။ ဢၼ်ၼႆႉပဵၼ်တွၼ်ႈသွၼ် ၼႆႉႁဝ်းၶႂ်ႈၵူၼ်းဝၢၼ်ႈၵူၼ်းမိူင်းႁဝ်းၶႃႈ လဵပ်ႈႁဵၼ်း ဢွၼ်ၵၼ်လဵပ်ႈႁဵၼ်းၼမ်ၼမ်ၶႃႈ။ ၵၢၼ်ဝၢၼ်ႈၵၢၼ်မိူင်းၼႆႉ မၼ်းပဵၼ်ၵၢၼ် ၵူၼ်းၵူႈၵေႃႉလူဝ်ႇလႆႈဝူၼ်ႉ၊ ၵူၼ်းၵူႈၵေႃႉလူဝ်ႇလႆႈလၢတ်ႈ၊ ၵူၼ်းၵူႈၵေႃႉလူဝ်ႇလႆႈႁဵတ်း။ ၽႅၼ်ႇလိၼ်ဝၢၼ်ႈမိူင်းဢၼ်ၼႆႉၼႆႉ မၼ်းၸႅၵ်ႇၽႄပၼ်တႃႇၵေႃႉလႂ်ၵေႃႉၼိုင်ႈ၊ မၼ်းပဵၼ်ပုၼ်ႈတႃႇၸိူဝ်ႉၸၢတ်ႈႁဝ်းၶႃႈတင်းမိူင်း။ ပေႃးဝႃႈမၼ်းလီၶိုၼ်ႈမႃး ႁဝ်းၶႃႈလႆႈၸၢမ်းတင်းသဵင်ႈ။ ပေႃးဝႃႈလူႉၶိုၼ်ႈမႃးၼႆၵေႃႈ ၸဝ်ႈၵဝ်ႇဢမ်ႇႁဵတ်းၵၢၼ်မိူင်းဢႃႈ ၸပႃးၸဝ်ႈၵဝ်ႇၵေႃႈယဝ်ႉ ဢၼ်လူႉမၼ်း ဢၼ်တုၵ်ႉၶမၼ်း ဢၼ်တၢႆမၼ်း ဢၼ်ၺႃးၽေးမၼ်း။ ဢၼ်ၼႆႉႁဝ်းၶႃႈယႃႇပေလိုမ်း။ မိူဝ်ႈၵႆႈႁဝ်းၶႃႈမႃးၶႆႈၼႄဝႃႈ လၢႆးလုၵ်ႉၽိုၼ်ႉႁဝ်း ၼႂ်းၵၢၼ်ဝၢၼ်ႈၵၢၼ်မိူင်းၼႆႉ ပေႃးၶႃႈမႃးတူၺ်း ႁဝ်းၶႃႈဢုပ်ႇဢူဝ်းၵၼ်မိူဝ်ႈလူင်ၼႂ်း NCA ၼႆႉ ၶေႃႈတုၵ်းယွၼ်းႁဝ်း လႄႈ ၶေႃႈဢၼ်ၶဝ်လူဝ်ႇလႆႈပၼ်ၼႆႉ ဢၼ်ႁဝ်းၶႃႈယွၼ်းၵေႃႈ ၶဝ်ပႆႇပၼ် ၼႃႇ ၶဝ်ပႆႇပၼ်။ မိူဝ်ႈလဵဝ်ၼႆႉ ဢၼ်ဢုပ်ႇဢူဝ်းၵၼ်မိူဝ်ႈၼၼ်ႉ မၼ်းမီးသွင်လၢႆးၶႃႈ။ ၵေႃႉထုၵ်ႇပၼ်လႄႈ ၵေႃႉထုၵ်ႇယွၼ်းၵူၺ်း။ မိူဝ်ႈလဵဝ် ႁဝ်းၶႃႈပဵၼ်ၵူၼ်းထုၵ်ႇယွၼ်း ၵွပ်ႈပိူဝ်ႈဢႃႇၼႃႇမီးၼႂ်းမိုဝ်းၶဝ်။ ႁဝ်းယွၼ်းဢီႈသင်ဢႃႈ၊ ယွၼ်းၽႄဢဝ်ဢႃႇၼႃႇ တႃႇတေမႃးဢုပ်ႉပိူင်ႇ ၼႂ်းမိူင်းတႆးႁဝ်း ၼႂ်းၸႄႈမိူင်းႁဝ်း မိူဝ်ႈလဵဝ်ၼႆႉ မိူင်းႁူမ်ႈတုမ်မိူင်းမၢၼ်ႈၼႆႉ မၼ်းမီးယူႇ ၸဵတ်းတိူင်း ၸဵတ်းၸႄႈမိူင်း။ ၼႂ်းၸဵတ်းတိူင်း ၸဵတ်းၸႄႈမိူင်းၼႆႉ ပေႃးဢဝ်မႃးႁဵတ်းၾႅတ်ႇတရႄႇၼႆ မၼ်းၵေႃႈ ၸႅၵ်ႇပၼ်ဢႃႇၼႃႇၵၼ်ငၢႆႈငၢႆႈၶႃႈလူး။ ပေႃးဝႃႈ ၶႂ်ႈၸႅၵ်ႇပၼ်ဢႃႇၼႃႇၵၼ် မၼ်းငၢႆႈငၢႆႈၵူၺ်း ဢုပ်ႇၵၼ်ငၢႆႈငၢႆႈၵူၺ်း။ ၵူၺ်းၵႃႈ ဢၼ်မၼ်းငၢႆႈၼႆႉ ၵွပ်ႈပိူဝ်ႈသင်ဝႃႈ ၵွပ်ႈပိူဝ်ႈဝႃႈ ဢမ်ႇၶႂ်ႈပွႆႇၽႃႈဢႃႇၼႃႇၼၼ်ႉၶႃႈဢႃႈ။ ဢၼ်မၼ်းငၢႆႈၼႆႉ ဢၼ်ၼႆႉ ပီႈၼွင်ႉၵူၼ်းမိူင်းႁဝ်းၶႃႈၵေႃႈ တေလႆႈႁူႉ ဢႃႇၼႃႇၼၼ်ႉ မၼ်းၸၢင်ႈငၢႆႈၶႃႈၼႃႇ။ ပဵၼ်မႃး သိုၵ်းၵမ်ႇၽႃႇ ပွၵ်ႈၼိုင်ႈ ပွၵ်ႈသွင် ပွၵ်ႈသၢမ် ၸိူဝ်းၼႆႉ ပွၵ်ႈသွင်ၼႆႉၵေႃႈ ယွၼ်ႉပိူဝ်ႈၵူၼ်း ယွၼ်ႉပိူဝ်ႈဢႃႇၼႃႇ ယွၼ်ႉပိူဝ်ႈပၢႆးမၢၵ်ႈမီး ဢၼ်ပဵၼ်သိုၵ်းၵမ်ႇၽႃႇမႃးၼႆႉ ယွၼ်ႉပိူဝ်ႈၸိူင်ႉၼႆ ဢၼ်ပဵၼ်သိုၵ်းၵၼ်ဢဝ် ၼႂ်းမိူင်းႁူမ်ႈတုမ်မိူင်းမၢၼ်ႈတင်းသဵင်ႈၵေႃႈလီ ဢၼ်ပဵၼ်ၼႂ်းၵမ်ႇၽႃႇၼႆႉၵေႃႈလီ ယွၼ်ႉပိူဝ်ႈသၢမ်ဢၼ်ၼႆႉၵေႃႈ ယွၼ်ႉပိူဝ်ႈၵူၼ်း ယွၼ်ႉပိူဝ်ႈဢႃႇၼႃႇ ယွၼ်ႉပိူဝ်ႈမၢၵ်ႈမီး ၼႆၶႃႈ။